မိူင်းႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး တၢင်းဢွၵ်ႇပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈၼၼ်ႉ မီးတၢင်းလဵဝ်ဝႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵူၺ်း ဢၼ်ဝႃႈၼၼ်ႉၶႃႈယဝ်ႉ။ ဝၢၼ်ႈမိူင်း ၽႅၼ်ႇလိၼ်ဝၢၼ်ႈမိူင်း ဢၼ်ဝႃႈၼၼ်ႉ ၼႂ်းမိူင်းတႆးႁဝ်းၶႃႈၼႆႉ မီးဝႆႉတႅၵ်ႇလႅင်း။ ပေႃးဢဝ်ပိုၼ်းၶွပ်ႇၼမ်ႉလႅၼ်လိၼ်ဝႃႈ တႆးႁဝ်းၶႃႈမီးမႃး မီးလၢႆၶွပ်ႇလၢႆလႅၼ်လၢႆပၢၼ်။ ႁဝ်းၶႃႈၼႆႉ ယၢမ်ႈမီးႁေႃၶမ်းဢုပ်ႉပိူင်ႇမိူင်း ၸဝ်ႈၾႃႉဢုပ်ႉပိူင်ႇမိူင်း မီးၶွပ်ႇလႅၼ်လိၼ်မိူင်း။ ပေႃးၶွပ်ႇလႅၼ်လိၼ်မိူင်း ၼပ်ႉႁူဝ်ပၢၵ်ႇႁူဝ်ၽၼ်းပီမၼ်း ပေႃးၼႆၸိုင် လႅၼ်လိၼ်ဝၼ်းတူၵ်းၼႆႉ ႁဝ်းတိုၵ်ႉတီႈဢိၼ်းတီးယႃး၊ လႅၼ်လိၼ်ပွတ်းၶွင်ၼၼ်ႉ ႁဝ်းၶႃႈတိုၵ်ႉမိူင်းၶႄႇ။ မိူင်းၶႄႇဢၼ်ဝႃႈၼၼ်ႉ တင်ႈတႄႇယူႇၼၼ်ႉမၼ်းမႃး။ ယူႇၼၼ်ႉၼႆႉ ၶုၼ်မိင်းၼႆႉ ပဵၼ်မိူင်းတႆး ပေႃးပၢၼ်ၵူႈပွၵ်ႈမႃး မၼ်းၵေႃႈၵိုတ်းဝႆႉၼႂ်းပိုၼ်းဢဝ် တေႃႇထိုင်ဝၼ်းမိူဝ်ႈၼႆႉ။ ပွတ်းတႂ်ႈၼႆႉ ထိုင်မိူင်းမၢၼ်ႈ မၼ်းလေး၊ ပွတ်းဢွၵ်ႇၼၼ်ႉၼႃႇ ထိုင်ၼမ်ႉၶွင် ပုၼ်ႉထိုင်ထႆး လႅၼ်လိၼ်ထႆး။ ၼႂ်းၸိူဝ်းၼႆႉ ၼႂ်းၵႄႈၸိူဝ်းၼႆႉ ပဵၼ်မိူင်းတႆးၶႃႈၼႆႉ။ ပေႃးမီးၸိူဝ်ႉၸၢတ်ႈၵေႃႈ တေလႆႈမီးၽႅၼ်ႇလိၼ်ဢၼ်ယူႇသဝ်း။ ၽႅၼ်ႇလိၼ်ၼၼ်ႉ ပဵၼ်ဝၢင်းႁိူၼ်း တႃႇတေၽုၵ်ႇသွမ်ႈလဵင်ႉႁဝ်းၶႃႈဢႃႈ၊ ပဵၼ်သူၼ်ႁႆႈၼႃးႁဝ်းၶႃႈဢႃႈ။ တႃႇတေပူၵ်းပွင်ၸိူဝ်ႉၸၢတ်ႈၼၼ်ႉ ႁဝ်းၶႃႈတေလႆႈမီးၽႅၼ်ႇလိၼ်။ ၵွပ်ႈၼႆလႄႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မီးတႅတ်ႈတႅတ်ႈလႅင်းလႅင်းဝႆႉဢေႃႈၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈဢမ်ႇလႆႈၵွႆ တိုၵ်းၶီမဝ်ၽႅၼ်ႇလိၼ်ၶွင်ၽႂ်။ ႁဝ်းၶႃႈတိုၵ်းဢဝ်ၶိုၼ်း သုၼ်ႇလႆႈၽႅၼ်ႇလိၼ်ၶွင်ႁဝ်းၶိုၼ်းမႃး။ ပေႃးႁဝ်းၶႃႈဢဝ်ၽႅၼ်ႇလိၼ်ၶွင်ႁဝ်းၶိုၼ်းမႃးလႆႈယဝ်ႉ ပေႃးၼႆ ႁဝ်းၶႃႈလူဝ်ႇပူၵ်းပွင် ၵူၼ်းၸိူဝ်ႉၸၢတ်ႈဢၼ်ယူႇၼႂ်းၽႅၼ်ႇလိၼ်ႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၵတ်းယဵၼ် ၶိုတ်းၵၢပ်ႈ။ ပေႃးႁဝ်းမီးၸိူဝ်ႉၸၢတ်ႈ ႁဝ်းမီးၽႅၼ်ႇလိၼ်ၼႆ တီႈတွင်းမၢႆၵိုမ်းထွတ်ႈမျၢတ်ႈႁဝ်းၶႃႈ မီးဝႆႉယဝ်ႉ။ ႁဝ်းၶႃႈၵေႃႈမီးၸွမ်ပိဝ် ၸွမ်ပိဝ်တႆးဢၼ်ၼႆႉၼႃႇ တင်ႈတႄႇ 1947 ႁဝ်းၶႃႈမၵ်းမၼ်ႈမႃးတီႈပၢင်လူင် မီးဢွၼ်တၢင်းၸွမ်ပိဝ်လူင် မိူင်းႁူမ်ႈတုမ်မိူင်းမၢၼ်ႈ။ ဢၼ်ၼႆႉၵေႃႈ ၽႂ်ဢမ်ႇထဵင်လႆႈ။ ၵွပ်ႈၼႆလႄႈ ၽႅၼ်ႇလိၼ်ဝၢၼ်ႈမိူင်းႁၢင်ႈလီၶွင်ႁဝ်းၶႃႈၼႆႉ တႃႇတေလဵင်ႉၶိုၼ်ႈၸိူဝ်ႉၸၢတ်ႈ ၼိူဝ်ၽႅၼ်ႇလိၼ် ၼႂ်းဝၢၼ်ႈမိူင်းႁဝ်းၶႃႈၼႆႉ မၼ်းမီးၵူႈမဵဝ်း။ ႁဝ်းၶႃႈဢမ်ႇၸႂ်ႈယူႇမိူင်းဢၼ်ၵွတ်ႇၽၢၼ်။ ရႃႇသီႇဢုတုၵေႃႈလီ၊ ၶွၼ်ႇၼမ်ႉမၼ်းလိၼ်ၵေႃႈလီ၊ သၽႃႇဝၵေႃႈလီ၊ ၶူဝ်းၶွင်တိူဝ်ႈလိၼ်ၼိူဝ်လိၼ်ၵေႃႈမီးၼမ်။ ၵွပ်ႈၼႆလႄႈ သိုၵ်းမၢၼ်ႈၼၼ်ႉ မၼ်းၶႂ်ႈလႆႈၵူၼ်းမိူင်းၸိူဝ်ႉၸၢတ်ႈဢၼ်ယူႇၼိူဝ်ၽႅၼ်ႇလိၼ်ၸိုင်ႈတႆး၊ မၼ်းၶႂ်ႈလႆႈၼင်လိၼ်ၽႅၼ်ႇလိၼ်ၸိုင်ႈတႆးၼႆၶႃႈ။ ၵူၼ်းမိူင်းတႆး ၶႂ်ႈတၢႆၸိူင်ႉႁိုဝ်တၢႆ၊ ၶႂ်ႈပၢႆႈၵႂႃႇႁိုဝ်ပၢႆႈ၊ ၶႂ်ႈဢိုပ်းၸိူင်ႉႁိုဝ်ဢိုပ်း၊ ၶႂ်ႈငိူဝ်ႈၸိူင်ႉႁိုဝ်ငိူဝ်ႈ၊ မၼ်းဢမ်ႇသူၼ်ၸႂ်။ မၼ်းသူၼ်ၸႂ် ၼင်ႇႁိုဝ်တေလႆႈၽႅၼ်ႇလိၼ်ၸိုင်ႈတႆးၼႆႉ မၼ်းတေဢဝ်လွၵ်းလၢႆးၵူႈမဵဝ်းမဵဝ်း ႁႂ်ႈၸႂ်ႉတိုဝ်းႁႂ်ႈလႆႈၼၼ်ႉၵူၺ်း။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇႁူႉၵုင်ႇဝၢၼ်ႈမိူင်းၶွင်ႁဝ်း။ ၵုင်ႇဝၢၼ်ႈမိူင်းၶွင်ႁဝ်းၶႃႈၼႆႉ မၼ်းၵုင်ႇယႂ်ႇၵႃႈႁိုဝ်ၼႆ ႁဝ်းၶႃႈလူဝ်ႇႁၵ်ႉသႃ။ ပေႃးႁဝ်းၶႃႈဢမ်ႇဢွၼ်ၵၼ်ႁတ်းႁၢၼ် ႁူမ်ႈၵၼ်ႁႂ်ႈလႆႈၵႅတ်ႇၶႄဝႆႉ ၽႅၼ်ႇလိၼ်ဝၢၼ်ႈမိူင်းဝၼ်းမိူဝ်ႈၼႆႉ တႃႇလုၵ်ႈလၢၼ်ႁဝ်းၶႃႈ ၽုၵ်ႇသွမ်ႈယူႇသဝ်းၵႂႃႇ တႃႇၶၢဝ်းတၢင်းၼႃႈၼၼ်ႉ တေဢမ်ႇမီးၽႅၼ်ႇလိၼ်တီႈယူႇ။ ပေႃးႁဝ်းၶႃႈဢမ်ႇမီးၽႅၼ်ႇလိၼ်တီႈယူႇၼၼ်ႉၵေႃႈ ပိုၼ်းတေႁၢႆ၊ ၸိူဝ်ႉၶိူဝ်းတေႁၢႆ၊ ၵိုတ်းပိုၼ်းၵူၺ်းယဝ်ႉ တေဢမ်ႇႁၢႆ။ ပေႃးၸိူဝ်ႉၶိူဝ်းၸူမ်ႁၢႆယဝ်ႉၵေႃႈ ပိုၼ်းၸိူဝ်ႉၶိူဝ်းတႆး ဢၼ်ဝႃႈၼၼ်ႉ လွင်ႈႁတ်းႁၢၼ်ဢၼ်ဝႃႈၼၼ်ႉၵေႃႈ ဢမ်ႇၸၢင်ႈႁတ်းလၢတ်ႈဢွၵ်ႇပၢၵ်ႇ။ ၵွပ်ႈၼႆလႄႈ ၽႅၼ်ႇလိၼ်ဝၢၼ်ႈမိူင်းႁၢင်ႈလီႁဝ်းၶႃႈၼႆႉ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ယႃႇပေပၢႆႈဢွၵ်ႇ။ ပဵၼ်ႁိုဝ်ၵေႃႈယဝ်ႉ ႁဝ်းၶႃႈလူဝ်ႇၽွမ်ႉႁူမ်ႈၶွၼ်ႉတုမ်ၵၼ်လႄႈ တေႃႇသူႈၽူႈၶဵၼ်ႁဝ်း ႁႂ်ႈဢွၵ်ႇ။ ဢမ်ႇၸႂ်ႈဝႃႈ ၸိူဝ်ႉၸၢတ်ႈႁဝ်းလူဝ်ႇဢွၵ်ႇ။ ႁဝ်းပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းလၢဝ်း ပၢႆႈၶဝ်ႈမိူင်းထႆး ႁဝ်းၵႂႃႇပိုင်ႈဢိင်ပိူၼ်ႈၼၼ်ႉ ၸူဝ်ႈၶၢဝ်းၵူၺ်း။ ပိူၼ်ႈဝႃႈႁဝ်းပဵၼ်ၶႅၵ်ႇၵူၺ်း ပိူၼ်ႈၶႂ်ႈလိုပ်ႈပႅတ်ႈႁဝ်းမိူဝ်ႈလႂ်ၵေႃႈလႆႈ။ ႁဝ်းဢမ်ႇမီးသိတ်ႉဢီႈသင်၊ ႁဝ်းဢမ်ႇမီးသုၼ်ႇတၢင်ႇလၢတ်ႈဢီႈသင်။ ပေႃးႁဝ်းၶႃႈပၢႆႈႁၵ်ႉတူဝ်ၵူဝ်တၢႆသေလႄႈ ဢဝ်တူဝ်လွတ်ႈပူၼ်ႉၼႆၸိုင် ဝၼ်းၼိုင်ႈမႃးၵေႃႈ ၸဝ်ႈၵဝ်ႇၵေႃႈ ပဵၼ်ၵူၼ်းၼႃႈလဵၵ်ႉတႃၼွႆႉ ယူႇၼႂ်းၵႄႈၶိူဝ်းပိူၼ်ႈၵူၺ်း။ ၸဝ်ႈၵဝ်ႇမၢၵ်ႈမီးၵႃႈႁိုဝ်ၵေႃႈ ၸဝ်ႈၵဝ်ႇဢမ်ႇမူၼ်ႈသိူဝ်း၊ ၸဝ်ႈၵဝ်ႇလႆႈၼွမ်းယူႇတႂ်ႈပိူၼ်ႈၵူၺ်းၼႆၶႃႈ။ ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇၼႆႉ သိတ်ႉထိမၼုသျႃးၸုမ်း သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ လွင်ႈၸႂ်ႁၵ်ႉၸိူဝ်ႉၶိူဝ်းၼႆႉ ၼပ်ႉၽႂ်ၵေႃႈမီးမႃးၵူႈမိူင်းမိူင်းယဝ်ႉ။ မိူင်းပိူၼ်ႈဢၼ်လႆႈလွတ်ႈလႅဝ်းမႃးၵေႃႈ မီးမႃးယဝ်ႉ ႁၼ်မႃးယဝ်ႉ။ ၵွပ်ႈပိူဝ်ႈဝႃႈ ပိူၼ်ႈႁတ်းၸုၼ်ႉ ႁတ်းတိုၵ်း ႁတ်းႁဵတ်း ႁတ်းဢဝ်ဢွင်ႇပွႆးလႄႈ ပိူၼ်ႈဢွင်ႇမႃးယဝ်ႉ။ ႁဝ်းၶႃႈၵေႃႈ လူဝ်ႇႁၵ်ႉၸိူဝ်ႉၶိူဝ်း ၽွမ်ႉႁူမ်ႈၵၼ်ၼႆလႄႈ ၶဝ်ႈပွႆးတိုၵ်း မိူၼ်မိူင်းပိူၼ်ႈဢၼ်လႆႈဢွၵ်ႇမႃး။ ယူႇလၢႆလၢႆ ယူႇမဝ်ၵိၼ်မၢင် ႁဵတ်းမဝ်ႁဵတ်းမၢင် ႁႂ်ႈတေလႆႈမိူင်းၼၼ်ႉ ဢမ်ႇမီးတၢင်းၶႃႈ။ မိူၼ်ၼူၵ်ႉၶုမ်မွင်းႁၢင် ပၢင်တၢႆးမွၵ်ႈၼွၵ်ႈၼၼ်ႉ။ ၵွပ်ႈၼႆၶႃႈလႄႈ ၽႅၼ်ႇလိၼ်ဝၢၼ်ႈမိူင်းၶွင်ႁဝ်းၶႃႈၼၼ်ႉၵေႃႈ ႁဝ်းၶႃႈလူဝ်ႇႁၵ်ႉသႃမၼ်းၶိုၼ်းႁႂ်ႈလႆႈ။ ၶွပ်ႇလႅၼ်လိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ မိူင်းတၢင်းတူၵ်းၼႆႉ ထိုင်မိူင်းဢိၼ်းတီးယႃး ဝၼ်းၼႆႉ သၵႅင်းၶဝ်ဝႃႈ ၶမ်းတီႈၶဝ်ၸိူဝ်းၼၼ်ႉ ပဵၼ်ၶွင်မိူင်းတႆး ပဵၼ်ၵူၼ်းၸိူဝ်ႉၶိူဝ်းၵူၼ်းမိူင်းတႆး။ ႁဝ်းၶႃႈလူဝ်ႇလႆႈၵပ်းသိုပ်ႇၵပ်းသၢၼ်ႁႃၵၼ် ၸွႆႈထႅမ်ၵၼ်ႁႂ်ႈလႆႈ။ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ ၼင်ႇႁိုဝ်တေလႆႈၼၼ်ႉ ႁဝ်းၶႃႈ ဢမ်ႇဝႃႈၵူၼ်းတႆးဢၼ်ၵႂႃႇမီးၼွၵ်ႈမိူင်း ဢမ်ႇဝႃႈတႆးဢၼ်မီးၼႂ်းမိူင်း လူဝ်ႇလႆႈၵပ်းသၢၼ်ၵၼ် ဢွၼ်ၵၼ်ဢေႃးသႂ်ႇၼိူဝ်ၽႅၼ်ႇလိၼ်ဢၼ်ၼႆႉ ႁၵ်ႉသႃဝႆႉၽႅၼ်ႇလိၼ်ဢၼ်ၼႆႉႁႂ်ႈလႆႈ။ မိူၼ်ၼင်ႇၸၢဝ်းၶိူဝ်းၵျူးၶဝ်ၼႆႉ ဢမ်ႇမီးၽႅၼ်ႇလိၼ်ယူႇ ၶွၼ်ႈတုမ်ၵၼ်ၼႆႉ ႁႃၽႅၼ်ႇလိၼ်တႃႇတေယူႇ။ ၽႅၼ်ႇလိၼ်ဢၼ်ၶဝ်ယူႇၼၼ်ႉ ပိူၼ်ႈမႃးတိုၵ်းၶဝ် ၶဝ်ၵေႃႈၽွမ်ႉၵၼ်ႁႂ်ႈလႆႈၶဝ်ႈပွႆးတိုၵ်း။ ၽိူဝ်ႇတႃႇတေဢမ်ႇမီးၽႅၼ်ႇလိၼ်ယူႇ တႃႇၶိူဝ်းၵျူးၼႆႉ တၢႆတင်းသဵင်ႈ ယင်းလီ ပိူၼ်ႈႁၵ်ႉၸိူဝ်ႉၶိူဝ်းပိူၼ်ႈမွၵ်ႈၵႃႈလီ။ ႁဝ်းၶႃႈၼႆႉ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈမီးယဝ်ႉ ႁဝ်းၶႃႈဢမ်ႇလႆႈၵႂႃႇႁိမ်ဢဝ်ၽႂ်။ ႁဝ်းၶႃႈသမ်ႉဢွၵ်ႇပႅတ်ႈသေ သမ်ႉယၢၼ်သူ သမ်ႉဢဝ်တၢင်ႇၶိူဝ်းၶဝ် ဢဝ်ၶိူဝ်းၶဝ်ၼၼ်ႉ မႃးယူႇသဝ်း မႃးႁိမ်ယူႇသဝ်း မႃးႁိမ်ၽႅၼ်ႇလိၼ်ဝၢၼ်ႈမိူင်းႁဝ်း။ ပေႃးႁဝ်းၶႃႈဢွၵ်ႇၼၼ်ႉ ထုၵ်ႇၶီႈမၢၼ်ႈၵူၺ်းၼႆၼၼ်ႉ ႁဝ်းၶႃႈယႃႇပေလိုမ်း။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်းဝႃႈ ၵူၼ်းမိူင်းတႆးႁဝ်းၶႃႈ ၵူႈတီႈၵူႈၵေႃႉၼၼ်ႉ ၶႂ်ႈႁႂ်ႈၽွမ်ႉႁူမ်ႈၵၼ်ႁေလႄႈ ႁၵ်ႉသႃႁိူၼ်းယေးၽႅၼ်ႇလိၼ် တိုၵ်းႁႆႈလွၵ်းၼႃးႁဝ်းဝႆႉ ယႃႇပေပၢႆႈဢွၵ်ႇမိူင်း။ ဢၼ်လႆႈလၢတ်ႈမႃးတင်းသဵင်ႈၸိူဝ်းၼႆႉ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ ဢၼ်ၼႆႉၶႃႈ ႁဝ်းၶႃႈတေပဵၼ် ဢဝ်ပဵၼ်လၵ်းၼမ်း ၶေႃႈယိူင်းဢၢၼ်းႁဝ်းၶႃႈ ၵႂႃႇၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆႉ ၼႂ်းသီႇဢၼ်ၼႆႉ ပဵၼ်လၵ်းၼမ်း ပဵၼ်လၵ်းႁဝ်းၶႃႈ တႃႇတေၸုၵ်းၼိူဝ်သဵၼ်ႈတၢင်းၼႆႉ ႁဵတ်းသင်ၵႃႈ။ ပေႃႇလသီႇၼႆႉ ႁဝ်းၶႃႈသမ်ႉမီးဝႆႉႁူၵ်းၶႅၵ်ႇ။ ပေႃႇလသီႇႁူၵ်းၶႅၵ်ႇၼၼ်ႉ ၶေႃႈထီႉၼိုင်ႈၼႆႉ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်ၼၼ်ႉ လွတ်ႈလႅဝ်းၵွၼ်းၶေႃ။ သၢမ် တေပူၵ်းပွင်လူၺ်ႈလၢႆးတီႇမူဝ်ႇၶရေႇသီႇ။ သီႇ တေပူၵ်းပွင် ၽွင်းၵူၼ်းမိူင်းတႆး ႁႂ်ႈၶိုၼ်ႈယူႇ ႁႂ်ႈၶိုၼ်ႈယႂ်ႇမႂ်ႇသုင်မၢၵ်ႈမီး။ ႁႃႈ သၢၼ်ၶတ်းယႃႈမဝ်းၵမ်။ ႁူၵ်း ႁႂ်ႈၵူၼ်းမိူင်းၸိုင်ႈတႆးလႄႈ ၼႂ်းလုမ်ႈၾႃႉ ႁႂ်ႈပေႃးၵတ်းယဵၼ် ယူႇႁူမ်ႈၵၼ်ၵတ်းယဵၼ်။ ဢၼ်ၼႆႉသမ်ႉ ပဵၼ်ပေႃႇလသီႇၵၢၼ်မိူင်းႁဝ်း။ ဢၼ်ၼႂ်းပေႃႇလသီႇႁူၵ်းၶေႃႈၼႆႉ ဢၼ်ၼႆႉပဵၼ်ပေႃႇလသီႇပိူင်ၵၢၼ် ဢၼ်ႁဝ်းၶႃႈတေႁဵတ်းသၢင်ႈၵၢၼ်ငၢၼ်းၵႂႃႇတၢင်းၼႃႈ။ ႁဝ်းၶႃႈတေၸုၵ်းၼိူဝ်သဵၼ်ႈတၢင်းပေႃႇလသီႇႁူၵ်းၶေႃႈ။ ၼႂ်းပေႃႇလသီႇႁူၵ်းၶေႃႈၼႆႉ ၶေႃႈထီႉၼိုင်ႈၼၼ်ႉ ႁဝ်းၶႃႈဝႆႉ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ ပဵၼ်ၶေႃႈထီႉၼိုင်ႈ။ ပေႃးဝႃႈႁဝ်းၶႃႈဢမ်ႇၽွမ်ႉႁူမ်ႈၵၼ် ၼႂ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ၽွမ်ႉႁူမ်ႈၵၼ်ပေႃးၼႆၸိုင် ဢၼ်ႁဝ်းၶႃႈၶႂ်ႈယၢင်ႈၶိုၼ်ႈၵႂႃႇ ၶေႃႈသွင် ၶေႃႈသၢမ် ၶေႃႈသီႇ ၶေႃႈႁႃႈၼၼ်ႉ ၵေႃႈမၼ်းပဵၼ်မႃးလႆႈ။ ၵွပ်ႈၼႆလႄႈ ႁူၵ်းၶေႃႈၼႆႉ မၼ်းၵွင်ႉၵၢႆႇၵၼ် ၶေႃႈလဵၵ်ႉ မၼ်းၶၢတ်ႇယၢၼ်ၵၼ်ဢမ်ႇလႆႈ။ ၵွၼ်းၶေႃ ၵွၼ်းၶေႃၼၼ်ႉ ၵွပ်ႈပိူဝ်ႈဝႃႈ မိူင်းၸိုင်ႈတႆးႁဝ်းၶႃႈၼႆႉ မီးၽႅၼ်ႇလိၼ်ႁင်းၶေႃ မႃးၵိုၵ်းပိုၼ်းပၢၼ်သိုပ်ႇပၢၼ်။ ႁဝ်းၶႃႈၵေႃႈယၢမ်ႈမီးႁေႃၶမ်း ၸဝ်ႈၾႃႉ ၶုၼ်ဢုပ်ႉပိူင်ႇမိူင်း ပိူင်ဢုပ်ႉပိူင်ႇမိူင်း ပိူင်သိုၵ်း ႁဝ်းၶႃႈမီးမႃးႁင်းၶေႃ။ ၵမ်ႈၽွင်ႈႁၼ်ဝႃႈ ႁဝ်းၶႃႈဢဝ်မိူင်းၵွၼ်းၶေႃၼႆႉ ႁၼ်ပွတ်း ႁၼ်ၵႅပ်ႈ ႁၼ်ပုၼ်ႈသုၼ်ႇ တႃႇၸၢဝ်းၶိူဝ်း ၵူၼ်းမိူင်းတႆးၶဝ်ၵူၺ်း။ ပေႃးဝႃႈတဵင် ႁဝ်းၶႃႈဢဝ်ၵွၼ်းၶေႃၼႆႉ ႁဝ်းၶႃႈၸႂ်ၵႂၢင်ႈၸႂ်ယၢဝ်း။ ႁဵတ်းႁိုဝ်ၸႂ်ၵႂၢင်ႈၸႂ်ယၢဝ်းလႃႇ ႁဝ်းဢမ်ႇၶႂ်ႈၵႂႃႇႁိမ်မိူင်းပိူၼ်ႈ ဢမ်ႇၶႂ်ႈၵႂႃႇႁိမ်သုၼ်ႇပိူၼ်ႈ။ ၵွပ်ႈပိူဝ်ႈသင် မိူၼ်ၼင်ႇမိူင်းမၢၼ်ႈၼႆႉၵေႃႈ ပဵၼ်ၶွင်မိူင်းမၢၼ်ႈၶွင်ၶဝ်။ မၢၼ်ႈၼႆႉ မၼ်းမႃးႁိမ်မိူင်းတႆးႁဝ်းယဝ်ႉ မႃးၶႂၢၵ်ႈမိူင်းတႆး မႃးႁႅမ်မၼ်း ၸိူဝ်ႉၶိူဝ်းတႆးႁဝ်း ၵွႆၽီ ပဵၼ်ၶၼ်ၼၼ်ႉၶၼ်ၼႆႉယဝ်ႉ။ ႁဝ်းလူဝ်ႇတွပ်ႇတႅၼ်းႁိုဝ် ႁဝ်းလူဝ်ႇဢဝ်ပႃးမိူင်းမၢၼ်ႈၼႆႉ ႁဝ်းၶႃႈဢဝ်သုၼ်ႇႁဝ်းၶႃႈၼႆႉၵူၺ်း။ ယၢင်းလႅင်ၼႆႉၵေႃႈ ၵယႃး မၼ်းမီးမိူင်းၶဝ် ၶဝ်ၵေႃႈႁဵတ်းဢဝ်ႁင်းၶဝ် ပုၼ်ႈတႃႇလႄႈမိူင်းၶဝ် ႁဝ်းၵေႃႈဢမ်ႇၵယႃးသင်။ မိူင်းယၢင်းၽိူၵ်ႇၼႆႉၵေႃႈ မီးႁင်းၶဝ် ႁဝ်းၵေႃႈဢမ်ႇၵယႃး။ ၵွပ်ႈပိူဝ်ႈၸိူင်ႉၼႆလႄႈ ယၢင်းၽိူၵ်ႇၵေႃႈ ႁဵတ်းတႃႇၸိူဝ်ႉၶိူဝ်းယၢင်းၽိူၵ်ႇၶဝ် ဝၢၼ်ႈမိူင်းတႃႇယၢင်းၽိူၵ်ႇၶဝ်။ ယၢင်းလႅင်ၼႆႉၵေႃႈ ႁဵတ်းပုၼ်ႈတႃႇၸိူဝ်ႉၶိူဝ်းတႃႇယၢင်းလႅင်ၶဝ်။ မၢၼ်ႈၼႆႉၵေႃႈ ႁဵတ်းပုၼ်ႈတႃႇဝၢၼ်ႈမိူင်းမၢၼ်ႈၶဝ်။ ၵူၺ်းၵႃႈ ႁဝ်းယူႇမိူင်းႁိမ်းႁွမ်းၵၼ်ၼႆႉ ႁႂ်ႈႁဝ်းမီးသိတ်ႉထိ မီးသိတ်ႉၽဵင်ႇပဵင်းၵၼ် ပဵၼ်ဢူၺ်းလီၵၼ်။ ပေႃးပဵၼ်ဢူၺ်းလီၵၼ်ယဝ်ႉ ႁႂ်ႈႁဝ်းပဵၼ်မႃးမိူင်းႁူမ်ႈတုမ်ၼႆၵေႃႈ ၸင်ႇလႆႈမႃးထႅင်ႈၶၵ်ႉၼိုင်ႈ။ ပေႃးႁဝ်းပႆႇပဵၼ်မိူင်းၵွၼ်းၶေႃ တႃႇတေပဵၼ်မႃးမိူင်းႁူမ်ႈတုမ်ၼၼ်ႉၵေႃႈ ဢမ်ႇပႆႇပဵၼ်လႆႈ။ ၵွပ်ႈပိူဝ်ႈဝႃႈ မိူင်းႁူမ်ႈတုမ်ဢၼ်ႁူမ်ႈၵၼ်ၼႆႉ ႁဵတ်းမႃးၼၼ်ႉ မၼ်းလူႉလႅဝ်ၵႂႃႇယဝ်ႉ။ မိူဝ်ႈ 1962 ၼၼ်ႉ မၢၼ်ႈသိမ်းဢႃႇၼႃႇ သိၵ်ႇယႃႉပႅတ်ႈယဝ်ႉ လိၵ်ႈႁူမ်ႈမၢႆပၢင်လူင် ၶေႃႈတူၵ်းလူင်းပၢင်လူင်ၼၼ်ႉၵေႃႈ မၢၼ်ႈႁဵတ်းၸွမ်းသင်ႁဵတ်း၊ လိၵ်ႈႁူမ်ႈမၢႆပၢင်လူင်ၼၼ်ႉၵေႃႈ ၶဝ်ဢမ်ႇႁဵတ်းၸွမ်းသင် ၶဝ်ယႃႉပႅတ်ႈမူတ်းယဝ်ႉ။ ပွင်ႇဝႃႈ ပေႃးႁဝ်းလႆႈမိူင်းၵွၼ်းၶေႃယဝ်ႉ လႆႈၶိုၼ်းသိတ်ႉထိၶွင်မိူင်းႁဝ်းယဝ်ႉ ႁဝ်းၸင်ႇၶႂ်ႈဢုပ်ႇမႃးၵၼ်ထႅင်ႈ ၶၵ်ႉထီႉသွင်။ ဢၼ်ၼႆႉပဵၼ်ပေႃႇလသီႇၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း။ မိူင်းႁူမ်ႈ မိူင်းၵွၼ်းၶေႃႁဝ်း သိတ်ႉထိၶွင်ႁဝ်းယင်းပႆႇလႆႈ ႁဝ်းတေၵႂႃႇလၢတ်ႈပႃးဝႃႈ မိူင်းႁူမ်ႈတုမ် လၢတ်ႈပႃးတႃႇပိူၼ်ႈၼၼ်ႉ ပိူၼ်ႈၵေႃႈပႆႇယွမ်းႁပ်ႉႁဝ်း ႁဝ်းၵေႃႈပႆႇၸၢင်ႈယွမ်းႁပ်ႉပိူၼ်ႈ။ ႁဝ်းၵေႃႈဢမ်ႇၶႂ်ႈလႅၼ်ပိူၼ်ႈ ႁဝ်းၵေႃႈဢမ်ႇၶႂ်ႈဢဝ်ပိူၼ်ႈပဵၼ်ၶိူင်ႈမိုဝ်းႁဝ်း။ ၵူၺ်းၵႃႈ ႁဝ်းႁဵတ်းဢူၺ်းလီၵၼ်လႆႈ။ ၵွပ်ႈပိူဝ်ႈယၢၼ်သူၼၼ်ႉပဵၼ်မၢၼ်ႈ ယၢၼ်သူႁဝ်းပဵၼ်ဢၼ်လဵဝ်ၵၼ် ႁဝ်းႁဵတ်းဢူၺ်းလီႁႂ်ႈၶဝ်ႈပွႆးတိုၵ်းလႆႈ။ ဢၼ်ၼႆႉပဵၼ်ပေႃႇလသီႇၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈယဝ်ႉ။ ပေႃးလႆႈမိူင်းၵွၼ်းၶေႃၶိုၼ်ႈမႃးယဝ်ႉ တႃႇတေပူၵ်းပွင်ဝၢၼ်ႈမိူင်းႁဝ်းၶႃႈၼၼ်ႉ တေဢဝ်လၢႆးတီႇမူဝ်ႇၶရေႇသီႇ။ ဢေႃႈ မိူဝ်ႈၼၼ်ႉၶႃႈယဝ်ႉ ႁဝ်းၶႃႈတေႁဵတ်းပျီႇထွင်ႇၸုႁႃႉ ၶွႆႈမႃးဢုပ်ႇၵၼ် ၶွႆႈမႃးတူၵ်းလူင်းၵၼ်။ ႁဝ်းၶႃႈလူဝ်ႇလႆႈမီးလူင်ပွင်ၸိုင်ႈတႆးယဝ်ႉၵွၼ်ႇ ၸင်ႇၵွႆႈၸၢင်ႈယၢင်ႈၶိုၼ်ႈဝႃႈ တႃႇတေႁူမ်ႈတုမ်ၵၼ်ထႅင်ႈၸိူင်ႉႁိုဝ်။ ဢၼ်ၼႆႉပဵၼ်လၢႆးတီႇမူဝ်ႇၶရေႇသီႇ။ ႁဝ်းၶႃႈတေဢဝ်လွၵ်းလၢႆးတီႇ ၸၢဝ်းၶိူဝ်းႁဝ်း ထုၵ်ႇလႆႈသုၼ်ႇလႆႈဢုပ်ႉပိူင်ႇၸိူင်ႉႁိုဝ် သုၼ်ႇလႆႈတေမီးသင်ၸိူင်ႉႁိုဝ်ၼၼ်ႉ ႁဝ်းၶႃႈတေလႆႈမႃးဢုပ်ႇၵုမ်ၵၼ် ဢဝ်ၶေႃႈတူၵ်းလူင်းၵၼ်။ ဢမ်ႇၸႂ်ႈဝႃႈ ႁိမ်ယိပ်း ႁိမ်လိပ်း ႁိမ်လႅင်ၵၼ်၊ ဢမ်ႇၸႂ်ႈဝႃႈတေထဵင်ႁႂ်ႈလႆႈ ဢဝ်ၵၼ်ႁႂ်ႈလႆႈ။ ၸႂ်ႈ မိူဝ်ႈၼၼ်ႉ ႁဝ်းၶႃႈမႃးၵုမ်ၵၼ် ဢဝ်လၢႆးတီႇမူဝ်ႇၶရေႇသီႇ ဢုပ်ႉပိူင်ႇၽွင်းငမ်း။ ၵွပ်ႈပိူဝ်ႈမိူင်းတႆးၼႆႉ မီးလၢႆၸၢဝ်းၶိူဝ်း မီးလၢႆၽႃႇသႃႇ သႃႇသၼႃႇ။ ပေႃးႁဝ်းၶႃႈလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ မိူင်းႁဝ်းၶႃႈၵတ်းယဵၼ်ယဝ်ႉ။ ၶၼ်ႈထီႉသီႇ ၶေႃႈထီႉသီႇၼႆႉ ပူၵ်းပွင်ၽွင်းၵူၼ်းမိူင်းတႆးမႃးၼႆႉ ပူၵ်းပွင်သင်လႃႇ။ ႁဝ်းၶႃႈလူဝ်ႇပူၵ်းပွင်သဵၼ်ႈတႃႈသၢႆတၢင်း ႁႂ်ႈၵႂႃႇမႃးငၢႆႈလူမ်ၸႂ်၊ လူဝ်ႇပူၵ်းပွင်ပၼ်ၾႆးၾႃႉၼႂ်းမိူင်းတႆး ၵူၼ်းမိူင်းတႆးႁဝ်း ႁႂ်ႈလႆႈၸႂ်ႉၾႆးၾႃႉ ၵူႈႁိူၼ်းၵူႈယေး၊ လူဝ်ႇပူၵ်းပွင်ပၼ် ပၢႆးပိင်ႇၺႃႇ ႁႂ်ႈပိူၼ်ႈၶိုတ်းၸၼ်ႉၶိုတ်း